ၾႆးလႄႈမေႃၾႆး မိူဝ်ႈၵမ်ႇၽႃႇႁူဝ်ပိုင်းၼၼ်ႉၼၼ်ႉ ၶမ်ႈၶၢဝ်းၵတ်းၶမ်ႈၼိုင်ႈ ၵူၼ်းၵေႃႉၼိုင်ႈ ၽႅဝ်မႃးတမ်းတီႈပၢၵ်ႇထမ်ႈယဝ်ႉ။ တီႈၼႂ်းထမ်ႈၼၼ်ႉ ၵူၼ်းတင်းၼမ်ၵတ်းၼႃႇသေ ဢွၼ်ၵၼ်ၽိုတ်ႉၽတ်ႉ ၼင်ႈဢိင်ၵၼ် ႁႂ်ႈပေႃးဢုၼ်ႇတူဝ်ၶဝ်ယူႇ။ ၵူၼ်းၵေႃႉၼၼ်ႉ ဢမ်ႇၼင်ႇႁိုဝ် တီႈၼိူဝ်ၵူၼ်းၸိူဝ်းဢၼ်ၵတ်းၼႂ်းထမ်ႈၼၼ်ႉသင်။ မၼ်းၵႂႃႇၵဵပ်းဢဝ်မႆႉႁႅင်ႈ မႂ်မႆႉႁႅင်ႈ မႃးၵွင်ၵၼ်ဝႆႉယူႇ။ ဝၢႆးၼၼ်ႉ ႁႃဢဝ်မၢၵ်ႇႁိၼ်သွင်လုၵ်ႈ ပၢႆႇၵၼ် လၢႆၵမ်းလၢႆၵမ်း ႁႂ်ႈပဵၼ်ၾႆး ၸပ်းသႂ်ႇမႂ်မႆႉႁႅင်ႈလႄႈ ၵွၼ်းၾႆး မိုတ်းဢွၵ်ႇမႃးသေ ဝၢႆးမႃး ပဵၼ်မုၵ်ႉၾႆး လုၵ်ႉႁုၼ်ႇႁုၼ်ႇၵႂႃႇယဝ်ႉ။ ၵူၼ်းၵေႃႉၼၼ်ႉ ဢဝ်မႆႉႁႅင်ႈႁိမ်းႁွမ်းၼၼ်ႉ ထိုမ်ႈသႂ်ႇၼႂ်းၾႆးတိၵ်းတိၵ်းလႄႈ ဝၢႆးမႃး ယဵၼ်းပဵၼ်မုၵ်ႉၾႆးၶိုၼ်းလူင်ၵႂႃႇမုၵ်ႉၼိုင်ႈ။ မၼ်းၶိုၼ်းၵႂႃႇႁႃၵိင်ႇမႆႉႁႅင်ႈ ၶႃႈမႆႉႁႅင်ႈ မႃးသႂ်ႇၼႂ်းမုၵ်ႉၾႆးၼၼ်ႉတိၵ်းတိၵ်းလႄႈ ၾႆးလုၵ်ႉႁႅင်းမႃးသေ ၵူၼ်းၼႂ်းထမ်ႈၼၼ်ႉၵေႃႈ လႆႈဢၢႆဢုၼ်ႇၾႆးလႄႈ ၸင်ႇဢွၼ်ၵၼ်ဢွၵ်ႇထမ်ႈမႃးၸူးတမ်းတီႈမုၵ်ႉၾႆးယဝ်ႉ။ ၶဝ်ၸိူဝ်းၼၼ်ႉ ၵူဝ်ၾႆးသေဢမ်ႇၵႃး ၵေႃႉဢၼ်မႃးသုမ်ၾႆးၼၼ်ႉၵေႃႈ ၶဝ်ထၢင်ႇဝႃႈ ပဵၼ်ၶုၼ်ၽီၼႆယူႇ။ မုၵ်ႉၾႆးၵေႃႈ ၵွႆးယူႇၵွႆးလုၵ်ႉမႃးတိၵ်းတိၵ်းလႄႈ ၼႂ်းထမ်ႈၵေႃႈ ဢုၼ်ႇၵႂႃႇတင်းသဵင်ႈယဝ်ႉ။ လုၵ်ႈဢွၼ်ႇၶဝ်ၵေႃႈ ၵျေႃႇမူၼ်ႈသိူဝ်းၸႂ်ၼႃႇလႄႈ ဢွၼ်ၵၼ်မႃးဢုမ်ႇလွမ်ႉမုၵ်ႉၾႆးသေ ၵႃႈၵႃႈဝႅၼ်ဝႅၼ်ယူႇယဝ်ႉ။ လုၵ်ႉတီႈၼၼ်ႈသေ ၵူၼ်းလူင်ၶဝ်ၵေႃႈ ဢမ်ႇယူႇလႆႈလႄႈ ဢွၼ်ၵၼ်လုၵ်ႉၵႃႈပၼ်ႇၵွင်ၾႆးယူႇ။ ထႅင်ႈဝၼ်းၼိုင်ႈ ၵူၼ်းတီႈၵႆၵေႃႉၼၼ်ႉ ၸင်ႇႁွင်ႉၵူၼ်းၼႂ်းထမ်ႈ မႃးတုမ်ၵၼ်သေလၢတ်ႈဝႃႈ ၸိူင်ႉၼင်ႇသူထၢင်ႇၼၼ်ႉ ၵဝ်ၼႆႉဢမ်ႇၸႂ်ႈၶုၼ်ၽီ တေလႆႈႁဵတ်းႁိုဝ်ၸပ်းၾႆးၼႆ ပေႃႈၵဝ်ၶႃႈသွၼ်ပၼ်မႃးဝႆႉဢေႃႈ။ ၵဝ်တေသွၼ်ပၼ်သူယူႇ။ ၾႆးၼႆႉ မေႃပၼ်ထၢတ်ႈဢုၼ်ႇ တီႈၼႂ်းထမ်ႈလႄႈသင် ၼႂ်းလပ်းသိင်ႇလႄႈသင် မေႃပၼ်ငဝ်းလႅင်းယဝ်ႉ။ ပေႃးပႆတၢင်းၵၢင်ၶမ်ႈၵႂႃႇ ၸၢင်ႈဢဝ်ၵၢၼ်ႈၾႆးသေ ၵႂႃႇတႃႈပႆတၢင်းယဝ်ႉ။ ယူႇတီႈၵႆၵေႃႈ မုင်ႈႁၼ်လႆႈယဝ်ႉ။ ၵူၺ်းၵႃႈ ၾႆးၼႆႉ ပေႃးဢမ်ႇမေႃၸႂ်ႉၼႆ မၼ်းမီးၽေးၶဵၼ်ဢၼ်ႇတရႄႇယႂ်ႇတႄႉတႄႉ ၸၢင်ႈပၼ်တၢင်းလူႉယႂ်ႇသုမ်းလူင်ၵွၼ်ႇယဝ်ႉ။ ၵွပ်ႈၼႆ တေလႆႈဝႆႉသတိၾႆးယူႇယဝ်ႉ ဝႃႈၼၼ်သေ မၼ်းသွၼ်ပၼ်လၢႆးသႂ်ႇၾႆး တမ်ႈတီႈၵူၼ်းၼႂ်းထမ်ႈၼၼ်ႉၵူႈၵေႃႉယဝ်ႉ။ ဢမ်ႇႁိုင်သင် ၶၢဝ်ႇငၢဝ်းမေႃၾႆးၼၼ်ႉ သွတ်ႇႁွတ်ႈထိုင်ၵႂႃႇ ထမ်ႈၼိုင်ႈယဝ်ႉထမ်ႈၼိုင်ႈ ဝၢၼ်ႈၼိုင်ႈယဝ်ႉဝၢၼ်ႈၼိုင်ႈသေ ဢွၼ်ၵၼ်မႃးၽိတ်ႈမွၵ်ႇမၼ်း ႁႂ်ႈၵႂႃႇသွၼ်ပၼ်ၶဝ်လႄႈ မၼ်းၵေႃႈၵႂႃႇသွၼ်ပၼ်ၵူႈထမ်ႈၵူႈဝၢၼ်ႈယဝ်ႉ။ ၵူၼ်းတင်းသဵင်ႈၵေႃႈ ႁူႉႁၼ်လွင်ႈၾႆးမႃးလႄႈ ဢွၼ်ၵၼ်ၼပ်ႉယမ်မေႃၾႆးၼၼ်ႉ မိူၼ်ၼင်ႇၶုၼ်ၽီၸဝ်ႈၼိုင်ႈယဝ်ႉ။ ၶၢဝ်ႇငၢဝ်းမၼ်းၼၼ်ႉ ၽႄႈၸွတ်ႇၵႂႃႇတိၵ်းတိၵ်းသေ ၸင်ႇႁွတ်ႈထိုင်ၵႂႃႇတမ်ႈတီႈ ႁူဝ်ၸုမ်းၸၢဝ်းၶိူဝ်းယူႇယဝ်ႉ။ ၶဝ်ၸိူဝ်းၼၼ်ႉၸင်ႇဝႃႈ ဢၢႆႈၵေႃႉၼႆႉ ပေႃးတေသိုပ်ႇဝႆႉၸိူင်ႉၼႆၼႆ ဢမ်ႇပဵၼ်ယဝ်ႉ။ ၵူၼ်းႁဝ်းတေပဵၼ်ၸႂ်မၼ်းသဵင်ႈယဝ်ႉ။ ပေႃးၼၼ် ႁဝ်းတေဢမ်ႇၵွၼ်းလႆႈၵူၼ်းႁဝ်းသေ တေယၢပ်ႇလိူဝ်မႃးဢိူဝ်ႈ ၼႆသေ ၸင်ႇၺွပ်းမၼ်းသေ ဢဝ်တၢႆပႅတ်ႈယဝ်ႉ။ ဝၢႆးၼၼ်ႉ ၶဝ်ပူင်ၵႂၢမ်းၼၵ်းဝႃႈ ၽႂ်ၵေႃႈတေဢမ်ႇလႆႈသႂ်ႇၾႆးၼႆယဝ်ႉ။ ၵူၼ်းၸိူဝ်းၼၼ်ႉ ဢွၼ်ၵၼ်ထွမ်ႇၵႂၢမ်းႁူဝ်ၼႃႈၶဝ်သေတႃႉ ပေႃးဝႃႈထိုင်မႃးၶမ်ႈၶိုၼ်းၵတ်းၼႃႇၼၼ်ႉ ၶဝ်ဢွၼ်ၵၼ် ၶုၵ်းၸႂ်လႆႈမေႃၾႆးၼၼ်ႉယဝ်ႉ။ ထိုင်မႃးၵၢင်ၶမ်ႈ ၶၢဝ်းလပ်းသိင်ႇၼၼ်ႉၵေႃႈ ၶဝ်ၶုၵ်းၸႂ်လႆႈမေႃၾႆးၼၼ်ႉယဝ်ႉ။ တီႉၺွပ်းလႆႈတူဝ်သတ်းသေ ၽွင်းလႆႈၶူပ်းၵၢပ်ႈၵိၼ်ၼိူဝ်ႉလိပ်းၼၼ်ႉၵေႃႈ ၶဝ်ၶုၵ်းၸႂ်လႆႈမေႃၾႆးၼၼ်ႉယဝ်ႉ။ ႁိုင်မႃးႁိုင်မႃး ၽူႈဢွၼ်ႁူဝ်ၸၢဝ်းၶိူဝ်းၸိူဝ်းၼၼ်ႉၵေႃႈ ႁူႉတူဝ်မႃးယဝ်ႉ လွင်ႈဝႃႈဢမ်ႇမီးၾႆးဢမ်ႇပဵၼ်ၼႆလႄႈ ၸင်ႇၶိုၼ်းဢၼုၺၢတ်ႈပၼ်တႃႇတေသႂ်ႇၾႆးယဝ်ႉ။ လိူဝ်သေၼၼ်ႉ ၶိုၼ်းပူင်ၶေႃႈပူင်ဝႃႈ ၵူႈၼႃႈဝၢၼ်ႈၵူႈၼႃႈထမ်ႈ တေလႆႈယိူင်းၸူးမေႃၾႆးသေ ႁဵတ်းပၼ်တီႈမၢႆတွင်း လၵ်းသဝ်ႁိၼ်ၼိုင်ႈတီႈၼိုင်ႈဢၼ်ၼႆယဝ်ႉ။ ၵူၼ်းတင်းသဵင်ႈၵေႃႈ ဢွၼ်ၵၼ်ၸူမ်းသိူဝ်းသေ ႁဵတ်းလၵ်းသဝ်ႁိၼ်ပၼ်မေႃၾႆးသေ ပေႃးထိုင်မႃးၵၢင်ၶမ်ႈ ဢွၼ်ၵၼ်သုမ်ၾႆး ဢွမ်ႇၾႆး ၵႃႈပၼ်ႇၵွင်ၾႆး မူၼ်ႈမူၼ်ႈသိူဝ်းသိူဝ်းယူႇယဝ်ႉ။ ပွႆးၵႃႈပၼ်ႇၵွင်ၾႆးၼၼ်ႉ တမ်ႈတီႈထုင်ႉသၼ်လွႆ မီးမႃးတေႃႇထိုင်ဝၼ်းမိူဝ်ႈၼႆႉယူႇ။ ဢပုမ်ႇဢွၼ်ႇတႄႉ မီးၼင်ႇၼႆၵူၺ်း။ ဢပုမ်ႇၸိူဝ်းၼႆႉ ပဵၼ်ၸဝ်ႈသြႃႇဝသီႇပိၵ်ႉၵုင်းသႃႇ ၵဵင်းတုင် တႅမ်ႈဝႆႉၽၢႆႇမၢၼ်ႈသေ ႁဝ်း ႁဝ်းၸဝ်ႈသြႃႇသုၶမ်း မႄးပိၼ်ႇပဵၼ်ၽၢႆႇတႆး ဢတ်းသဵင်ႁဵတ်းဝႆႉ ဢေႃးတီႇဢူဝ်ႇပုၵ်ႉဢေႃႈ။ ၽူႈထွမ်ႇႁဝ်းၶဝ် လႆႈထွမ်ႇဢပုမ်ႇၸိူဝ်းၼႆႉယဝ်ႉသေ မီးတၢင်းႁၼ်ထိုင်ၼင်ႇႁိုဝ် ပွင်ႇၸႅင်ႈလႅင်းၸႂ်ၸိူင်ႉႁိုဝ် လႆႈတွၼ်ႈသွၼ်ၼင်ႇႁိုဝ်ၼႆၵေႃႈ ၶႅၼ်းတေႃႈတႅမ်ႈပၼ် ၶွမ်းမႅၼ်ႉမႃးသေၵမ်း။ မႂ်ႇသုင်တင်းသဵင်ႈ။